ပလူၺ်ႇၶႃႈၼႃႈ လုၵ်ႈပလူၺ်ႇ လုၵ်ႈပလူၺ်ႇလၢႆးၶဝ်ၶႃႈၼႃႈ။ မၢၵ်ႇမႃးတူၵ်းၵႃႈၼႆႉ ၼႂ်းႁူၺ်ႈၼႃႈ။ သဵတ်ႈၵေႃႈတူၵ်းၵႃႈၼႂ်းႁူၺ်ႈၼႃႈ။ ၶႃႈ ပၢင်သဝ်းၶဝ် ပီႈၼွင်ႉၶဝ်ၶႃႈ။ ၼႆႉၶႃႈ ပီႈၼွင်ႉၶဝ်။ ယႃႇပေမူၵၼ် ယႃႇပေမူၵၼ် ယႃႇပေမူၵၼ်ၶႃႈ ယႃႇပေမူၵၼ် ယႃႇပေမူၵၼ် ၵူၼ်းႁဝ်း။ ၼႆႉၶႃႈ ပီႈၼွင်ႉၶဝ်။ ယႃႇပေလႃႈလီႈ ယႃႉသုမ်းၼႆၼႃႇ။ ၵမ်း ၾႆးတႃႇပႅတ်ႈယဝ်ႉလႃႈ ၵမ်း။ ႁႃး။ ဢိူဝ်ႈ ဢဝ်လႄႈ ၶႃႈ။ ၼႃႇ ၽွမ်ႉလႄႈ ပုင်ႇၼမ်ႉၶိုၼ်ႈမႃး ပုင်ႇၼမ်ႉမီးၵၼ်ၼႃႇ။ ၼႆႉၶႃႈ လုၵ်ႈပလူၺ်ႇ။ မွတ်ႇဝႃႈႁႆႈဢႃႈ။ ၵႃႈလၢပ်ႈမေႃႈၶဝ် မၼ်းၸၢင်ႈမီးတႃႇလၢႆမေႃႈၼႃႇ။ မေႃႈၶဝ်ၶဝ်။ ၵၢင်ၼႆႉ ပလူၺ်ႇ ၵေႃႇပျႃး ၶိုၼ်းႁဵတ်းမႂ်ႇမႂ်ႇၶႃႈ။